မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးႁူပ်ႉထူပ်းၺႃးၵၼ်ၵေႃႈ လိုၵ်ႉဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ႁဝ်းၶႃႈ မႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈ။ ၶမ်ႈၼႆႉၵေႃႈ မႃးႁူပ်ႉထူပ်းၺႃး ပီႈၼွင်ႉၶဝ်ၵေႃႈ တေလိုၵ်ႉဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တေဢဝ်ငဝ်းလၢႆးၶၢဝ်ႇၼွၵ်ႈမိူင်း မႃးတေႃႇတႆႇၶႆႈၼႄ ပီႈၼွင်ႉ ၽူႈပၼ်ႁႅင်းၶဝ်။ ဢွၼ်တၢင်းသုတ်းတႄႉ ႁဝ်းၶႃႈ မႃးတူၺ်းၶၢဝ်ႇတၢင်းမိူင်းထႆး ဢွၼ်တၢင်းၶႃႈၼေႃႈ။ မိူင်းထႆးၼႆႉၵေႃႈ ၼပ်ႉတင်ႈတႄႇဝၼ်းထီႉ 8 လိူၼ်ထူၼ်ႈ 2 ၼႆႉမႃး လႆႈမီးပၢင်လိူၵ်ႈတင်ႈၵၼ်။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ မိူင်းထႆးပႆႇတင်ႈလူင်ပွင်ၸိုင်ႈလႆႈ။ ယဝ်ႉၵေႃႈ ၽၢႆႇၽူႈၸတ်းပၢင်လိူၵ်ႈတင်ႈၵေႃႈ ပႆႇမၵ်းမၼ်ႈလႆႈဝႃႈ ၽႂ်ပေႉၽႂ်သုမ်းတႄႉတႄႉ။ ၵမ်းၼႆႉ လိူဝ်သေပႆႇမၵ်းမၼ်ႈလႆႈဝႃႈ ၽၢႆႇလႂ်ပေႉတႄႉတႄႉ ၽၢႆႇလႂ်သုမ်းတႄႉတႄႉ ၼႆၼၼ်ႉယဝ်ႉၼႆ တေလႆႈႁၼ်ဝႃႈ ၽၢႆႇတၢင်းၽူႈၸတ်းၵၢၼ်လိူၵ်ႈတင်ႈၶဝ် ဢမ်ႇမီးလွင်ႈသိုဝ်ႈယူဝ်းတေႃႇၵူၼ်းမိူင်း ၸိူဝ်းၵႂႃႇတွတ်ႇၶႅပ်းၵၢင်ၸႂ် ႁဵတ်းႁႂ်ႈဝႂ်တွတ်ႇၶႅပ်းၵၢင်ၸႂ်ၼၼ်ႉ မီး QR ၶူတ်ႉ ယဝ်ႉၵေႃႈ မီးပႃႇၶူတ်ႉ မီးလၢႆၸိူဝ်ႉလၢႆလွင်ႈ တီႈႁဵတ်းႁႂ်ႈမၼ်းဢမ်ႇမီးလွင်ႈသိုဝ်ႈယူဝ်း။ လိူဝ်ၼၼ်ႉၵေႃႈ လၢႆပိုၼ်ႉတီႈၵေႃႈ ၶိုၼ်းၸီႉသင်ႇႁႂ်ႈၶိုၼ်းမီးပၢင်လိူၵ်ႈတင်ႈမႂ်ႇ လၢႆလၢႆပိုၼ်ႉတီႈ လၢႆလၢႆပိုၼ်ႉတီႈၵေႃႈ ႁႂ်ႈၶိုၼ်းၼပ်ႉသဵင်ၵၢင်ၸႂ်မႂ်ႇ ဢၼ်ၸိူဝ်းၼႆႉၵေႃႈ မီးမႃးၶႃႈၼေႃႈ။ ၵူၺ်းၵႃႈ တေႃႇႁႂ်ႈၽၢႆႇၸတ်းၵၢၼ်လိူၵ်ႈတင်ႈၶဝ် ၶပ်းၶိုင်ႁဵတ်းသၢင်ႈၵႂႃႇတၢၼ်ႇႁိုဝ်ၵေႃႈယဝ်ႉ လွင်ႈတေႁဵတ်းႁႂ်ႈၵူၼ်းမိူင်းဝႆႉဝၢင်းၸႂ်ၼၼ်ႉ ဢမ်ႇၵိူတ်ႇၶိုၼ်ႈမႃးလႆႈ။ ၵူၼ်းတင်းၼမ် ၽၢႆႇၽူႈလူင်ႉလႅၼ်ႇၵတ်ႉၶႅၼ်ႇ ပၢႆးမၢႆမီႈၸိုင်ႈမိူင်းၶဝ်ၵေႃႈ ဢွၼ်ၵၼ်ယိုၼ်ႈဢဝ်တၢင်းၽိတ်း ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၶဝ်။ မၢင်ၽၢႆႇၵေႃႈ ယိုၼ်ႈႁႂ်ႈပၢင်လိူၵ်ႈတင်ႈဢၼ်ၼႆႉ ပဵၼ်ပၢင်လိူၵ်ႈတင်ႈ ဢၼ်ဢမ်ႇ ပၢင်လိူၵ်ႈတင်ႈ ႁဝ်းဝႃႈ ပၢင်လိူၵ်ႈတင်ႈမူဝ်းၶႃႉၶႃႈၼေႃႈ။ မူဝ်းၶႃႉၼႆႉ ပွင်ႇဝႃႈ ႁဵတ်း ပၢင်လိူၵ်ႈတင်ႈတီႈပူၼ်ႉမႃးၼၼ်ႉ ပွင်ႇဝႃႈ ပႅတ်ႈလၢႆ သုမ်းလၢႆ ဢမ်ႇၸႂ်ႉတိုဝ်းလႆႈ။ မၢင်ၽၢႆႇၵေႃႈ ႁႂ်ႈယိုၼ်ႈဢဝ်တၢင်းၽိတ်း ၽၢႆႇၸတ်းၵၢၼ်လိူၵ်ႈတင်ႈ ဢမ်ႇႁဵတ်းၸွမ်းၼႃႈတီႈပုၼ်ႈၽွၼ်းတူဝ်ၵဝ်ႇ။ လၢႆၽၢႆႇၵေႃႈ ယိုၼ်ႈဢဝ်တၢင်းၽိတ်းၶႃႈၼေႃႈ။ ဢမ်ႇပႆႇႁူႉဝႃႈ ဝၼ်းမိူဝ်ႈလဵဝ်ၼႆႉ တႃႇတေဢဝ်တၢင်းၽိတ်းၽၢႆႇၵၢၼ်လိူၵ်ႈတင်ႈၼၼ်ႉၵေႃႈ တေယၢပ်ႇဝႆႉ ယွၼ်ႉပိူဝ်ႈၵူႈၽၢႆႇၽၢႆႇ ဢမ်ႇဝႃႈတေပဵၼ်ၽၢႆႇတႅပ်းတတ်းတြႃးဢၼ်သုင်သုတ်း ဢၼ်ႁွင်ႉဝႃႈ ပၵ်းပိူင်လၵ်းမိူင်းသုင်သုတ်းၼၼ်ႉၼႆႉ ၵူႈၽၢႆႇၽၢႆႇၸိူဝ်းၼႆႉၵေႃႈ သမ်ႉပဵၼ်ဢၼ် ၽၢႆႇတႅင်ႇတင်ႈလုမ်းတြႃးၵေႃႈ သမ်ႉပဵၼ် สว ၽၢႆႇတႅင်ႇတင်ႈၽူႈၸတ်းၵၢၼ်လိူၵ်ႈတင်ႈၵေႃႈ กกต ၵေႃႈပဵၼ် สว ၵမ်းၼႆႉ สว ဢၼ်ဝႃႈၼႆႉပဵၼ်သၽႃးသုင် သၽႃးၼႂ်းၽၢႆႇသၽႃးသုင်ၼႆႉၵေႃႈ သမ်ႉပဵၼ်ၵူၼ်းတီႈၸမ်ၸႂ်ၵၼ်သေလႄႈ လိူၵ်ႈၵၼ်မႃး ဢမ်ႇၽၢၼ်ႇၶတ်းလိူၵ်ႈ ဢမ်ႇၽၢၼ်ႇလွင်ႈၶတ်းလိူၵ်ႈတီႈၵူၼ်းမိူင်း။ ၵမ်းၼႆႉ တင်း สว လႄႈတင်းၽၢႆႇပႃႇတီႇၽုမ်ႇၸႂ်ထႆးၼႆႉ သမ်ႉမီးၶၢဝ်ႇဢွၵ်ႇမႃးဝႃႈ ငူပ်ႉငီႉၵၼ်သေလႄႈ လႆႈမႃး ၸိူဝ်းၼႆႉၵေႃႈ ပွင်ႇဝႃႈ ဢႃႇၼႃႇဢၼ်သုင်သုတ်းၼႂ်းမိူင်းထႆးၼႆႉ ၵႂႃႇယူႇၽၢႆႇတီႈ กกต ယူႇၽၢႆႇတီႈ สว ယူႇၽၢႆႇတီႈ ၸဝ်ႈမီးဢႃႇၼႃႇတင်းလၢႆၼၼ်ႉၶႃႈၼေႃႈ။ ၽၢႆႇလုမ်းတႅပ်းတတ်းတြႃးတၢင်းၽိတ်းသုင်သုတ်း ဢၼ်ဝႃႈ ศาลรัฐธรรมนูญ ၼႃႇ ဢႃႇၼႃႇၸိူဝ်းၼႆႉ ၵႂႃႇယူႇၽၢႆႇၼႆႉ သုင်ႁႅင်းၼႃႇလႃႉၼႆ ၵူၼ်းမိူင်းၼႆႉ ဢမ်ႇမီးသုၼ်ႇ တႃႇတေလူင်းၸိုဝ်ႈၵၼ်သေလႄႈ ထွတ်ႇထွၼ်ဢွၵ်ႇပႅတ်ႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈၽၢႆႇၶွင်ဝႃႈ องค์กรอิสระ ၶႃႈၼေႃႈ ၽၢႆႇဢၼ် ပၵ်းပိူင် ဢၼ်ယူႇဝႆႉၼႂ်းၵမ်မိုဝ်းၶဝ် ၵူႈၽၢႆႇၽၢႆႇၼၼ်ႉၼႃႇ ယူႇတီႈၶဝ်ဝူၼ်ႉ ယူႇတီႈၶဝ်ႁဵတ်းသေလႄႈ တႅပ်းတတ်းၵႂႃႇၼႆ ဢၼ်ၼႆႉ ၵူၼ်းမိူင်းသမ်ႉ ဢမ်ႇမီးသုၼ်ႇၵဵဝ်ႇၶွင်ႈ ဢမ်ႇမီးသုၼ်ႇႁူမ်ႈၸွမ်းၼႆ ဢၼ်ၼၼ်ႉၵေႃႈ ပဵၼ်လွင်ႈဢၼ်တီႈ ဢမ်ႇမီးလွင်ႈၽဵင်ႇပဵင်း ၼႂ်းၵၢၼ်လိူၵ်ႈတင်ႈပွၵ်ႈၵမ်းၼႆႉ ၵူၼ်းမိူင်းထႆးၵေႃႈ သုၼ်ႇယႂ်ႇၶႃႈၼေႃႈ ဢမ်ႇယွမ်းႁပ်ႉလႆႈ။ ၵူၺ်းၵႃႈ ဢမ်ႇယွမ်းႁပ်ႉလႆႈၼႆသေတႃႉၵေႃႈ တႃႇတေၶတ်းၶႂၢင် တႃႇတေထွတ်ႇထွၼ်ပႅတ်ႈၼႆ သမ်ႉဢမ်ႇမီး ပၵ်းပိူင်လၵ်းမိူင်း သမ်ႉဢမ်ႇပၼ်တိုဝ်ႉတၢင်း တႃႇတေႁဵတ်းလႆႈၸိူင်ႉၼၼ်။ ယွၼ်ႉၼၼ်လႄႈ ၵူၼ်းမိူင်းၵေႃႈ လႆႈၶၢမ်ႇ မၢင်ၽၢႆႇၵေႃႈ လႆႈၶၢမ်ႇၽၢႆႇၸဝ်ႈဢႃႇၼႃႇၶဝ် ဢဝ်တၢင်းၽိတ်း ၸိူဝ်းၼႆႉၵေႃႈမီး။ မၢင်ၽၢႆႇၵေႃႈ ၽၢႆႇၽူႈလူင်ႉလႅၼ်ႇၵတ်ႉၶႅၼ်ႇမၢႆမီႈၶဝ် ယိုၼ်ႈဢဝ်တၢင်းၽိတ်း ၽၢႆႇၽူႈမီးဢႃႇၼႃႇၶဝ် ၸိူဝ်းၼႆႉၵေႃႈမီးမႃးၼႆ။ ပွင်ႇဝႃႈ မိူင်းထႆးၼၼ်ႉ လိူဝ်သေ ၶဝ်လိူၵ်ႈတင်ႈယဝ်ႉၼၼ်ႉၼႆ ၸႂ်ႉငိုၼ်းၵႂႃႇ 7000 လၢၼ်ႉၼေႃႈ 7000 လၢၼ်ႉငိုၼ်း 7000 လၢၼ်ႉဝၢတ်ႇငိုၼ်းထႆးၶႃႈၼေႃႈ ၸႂ်ႉငိုၼ်းၵႂႃႇ။ ၵမ်းၼႆႉ ၽိူဝ်ႇႁဵတ်းဢွၵ်ႇမႃးသမ်ႉ ဢမ်ႇမီးလွင်ႈသိုဝ်ႈယူဝ်း ဢမ်ႇမီးလွင်ႈၽဵင်ႇပဵင်း ဢမ်ႇမီးလွင်ႈၸႅင်ႈလႅင်း လၢႆၸိူဝ်ႉလၢႆလွင်ႈႁႂ်ႈလႄႈ ပဵၼ်ဢၼ်ၶမ်ဢူၵ်းၶမ်ၸႂ်ၵူၼ်းမိူင်းဝႆႉ တႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉ ၽၢႆႇၼွၵ်ႈမိူင်း လၢႆလၢႆမိူင်းၵေႃႈ ႁၼ်ဝႃႈ တၢင်းမိူင်းထႆးၼႆႉ ဢမ်ႇမီးလွင်ႈၽဵင်ႇပဵင်းၼႆ ဢမ်ႇႁတ်းလူင်းမႃးလူင်းတိုၼ်းလၢင်း ၼႂ်းမိူင်းထႆး ၵေႃႈႁဵတ်းႁႂ်ႈပၢႆးမၢၵ်ႈမီးမိူင်းထႆးၼႆႉၵေႃႈ မီးလွင်ႈတုမ်ႉတိူဝ်ႉၶႃႈၼေႃႈ။ ၵမ်းၼႆႉ လိူဝ်သေဢမ်ႇမီးၵူၼ်းတၢင်ႇမိူင်း ႁတ်းမႃးလူင်းတိုၼ်းလၢင်း ယွၼ်ႉပိူဝ်ႈ လုမ်းတြႃးမိူင်းထႆး ဢမ်ႇၸႅင်ႈလႅင်း ဢမ်ႇၽဵင်ႇပဵင်း ဢမ်ႇပဵၼ်ထမ်းၼႆ ၽၢႆႇတၢင်းၼွၵ်ႈမိူင်း လၢႆလၢႆၽၢႆႇၵေႃႈ ဢမ်ႇႁတ်းမႃးလူင်း ၸဝ်ႈငိုၼ်းတိုၼ်းလၢင်း တၢင်းၼွၵ်ႈမိူင်းၶဝ်ၵေႃႈ ဢမ်ႇႁတ်းမႃးလူင်းတိုၼ်းလၢင်း။ ထႅင်ႈတၢင်းၼိုင်ႈ ၽၢႆႇလူင်ပွင်ၸိုင်ႈ တၢင်းမိူင်းထႆးၼႆႉၵေႃႈ ပႆႇတင်ႈလႆႈ။ သင်ဝႃႈတင်ႈလႆႈမႃးၼႆၵေႃႈ ဢမ်ႇႁဵတ်းႁႂ်ႈၵၢၼ်မိူင်းၵႅၼ်ႇၶႅင်လႆႈ။ ယွၼ်ႉၼၼ်လႄႈ ၸဝ်ႈတိုၼ်းလၢင်းတၢင်ႇမိူင်းၶဝ်ၵေႃႈ ဢွၼ်ၵၼ်ပၢႆႈၵႂႃႇတၢင်ႇမိူင်းသေလႄႈ ဢၼ်တေမႃးမိူင်းထႆးၼႆႉၵေႃႈ ဢေႇလူင်းၵႂႃႇ။ ၵမ်းၼႆႉလိူဝ်သေ တၢင်ႇမိူင်း တေဢမ်ႇပေႃးႁတ်းလူင်းတိုၼ်းလၢင်း ၼႂ်းမိူင်းထႆးယဝ်ႉၼၼ်ႉၼႆ သမ်ႉတေတုမ်ႉတိူဝ်ႉၸွမ်းထႅင်ႈ ၽၢႆႇလူင်ပွင်ၸိုင်ႈၶဝ် တေၶိုၼ်ႈၶွၼ်ႇထႅင်ႈၼေႃႈ ၶွၼ်ႇၵူၼ်းမိူင်း ထႅင်ႈတီႈလႆႈသၢင်ႈဢေႇ တေလႆႈသၢင်ႈၼမ်ထႅင်ႈၼေႃႈ လၢႆၸိူဝ်ႉလၢႆဢၼ်ၼေႃႈ။ မိူၼ်ၸိူင်ႉဝႃႈ ၵဵဝ်ႇၵပ်းလွင်ႈလၢႆးလႆႈၵူၼ်းၶဝ်ၼႆႉ ပေႃးလႆႈၼမ်ၵေႃႈ တေသဵင်ႈၼမ်ၼေႃႈ ပေႃးလႆႈဢေႇၵေႃႈ ဢၼ်ယၢမ်ႈလႆႈလၢႆးလႆႈဢေႇၵေႃႈ တေသဵင်ႈၶွၼ်ႇမၼ်းၼမ်မႃးထႅင်ႈ တိူဝ်းလိူဝ်ၵဝ်ႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်လွင်ႈတၢင်းဢၼ်တီႈတၢင်းမိူင်းထႆး ၵိူတ်ႇၶိုၼ်ႈယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၵူၼ်းမိူင်းၸိူဝ်းၼႆႉ တေလုၵ်ႉၶိုၼ်ႈမႃးသၢၼ်ၶတ်းၼႆၵေႃႈ ႁႅင်းဢမ်ႇပဵင်းပေႃး တႃႇတေသၢၼ်ၶတ်းလႆႈ။ ႁဵတ်းၵႂႃႇႁဵတ်းမႃး ၸၢင်ႈဢဝ် ပေႃးဝႃႈၵူၼ်းမိူင်းဢမ်ႇပေႃးၸႂ် လုၵ်ႉၶိုၼ်ႈမႃးသၢၼ်ၶတ်းၵေႃႈ တေၸၼ်ဢဝ်သိုၵ်းၼၼ်ႉ မႃးယိုတ်းဢႃႇၼႃႇၶိုၼ်းထႅင်ႈၵမ်းၼိုင်ႈၼႆ။ ဢၼ်ၼၼ်ႉၵေႃႈ ၵူၼ်းမိူင်းလၢႆလၢႆၽၢႆႇၵေႃႈ ဢွၼ်ၵၼ်ၾၢင်ႉသတိတီႈၼႆႈၸွမ်းၶႃႈၼေႃႈ။ ယွၼ်ႉၶဝ်ဢမ်ႇၶႂ်ႈႁႂ်ႈမိူင်းၶဝ်ၼႆႉ တူၵ်းယူႇၽၢႆႇတႂ်ႈဢမ်းၼၢတ်ႈသိုၵ်း ၶဝ်ၵေႃႈ ၵႃႈလႆႈပႆၸွမ်း ၼႅဝ်းတၢင်းၵၢၼ်လိူၵ်ႈတင်ႈ ႁူႉတင်းႁူႉဝႃႈ ပိူင်လိူၵ်ႈတင်ႈဢၼ်ၼႆႉ မၼ်းယူႇၽၢႆႇတီႈၸဝ်ႈဢႃႇၼႃႇၶဝ် ဝၢင်းၽႅၼ်မႃးယဝ်ႉ ၼႆသေတႃႉၵေႃႈ ၵႃႈလႆႈႁဵတ်းၵႂႃႇ ၵႃႈလႆႈၸွမ်းၵႂႃႇ ၼင်ႇႁိုဝ်တေဝႄႈလႆႈလွင်ႈသိုၵ်း တေမႃးယိုတ်းမိူင်းၶိုၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ပၼ်ႁႃလူင်တင်းမိူင်းထႆး။ ၵမ်းၼႆႉ လိူဝ်သေမိူင်းထႆးၼႆႉ ဢမ်ႇတင်ႈလူင်ပွင်ၸိုင်ႈၶဝ်လႆႈၵမ်းလဵဝ်ၼႆ ပူၼ်ႉမႃးၼႆႉ လၢႆဝၼ်းယဝ်ႉၶႃႈၼေႃႈ။ ၼပ်ႉတင်ႈတႄႇဝၼ်းထီႉ 8 မိူဝ်ႈၼႆႉၵေႃႈ ဝၼ်းထီႉ 23 ၼႆႉ ပႆႇၼပ်ႉသဵင်ၵၢင်ၸႂ် ဢၼ်ၵူၼ်းမိူင်းၵႂႃႇတွတ်ႈၶႅပ်းၵၢင်ၸႂ်ပၼ်ၼၼ်ႉ ပႆႇၼပ်ႉယဝ်ႉထႅင်ႈၵွၼ်ႇၶႃႈ။ ပႆႇၼပ်ႉယဝ်ႉသဵင်ႈထႅင်ႈၵႃႈၼႆ ၵမ်းၼႆႉ ၶိုၼ်းမီးလွင်ႈလိူၵ်ႈတင်ႈမႂ်ႇလၢႆပိုၼ်ႉတီႈ ယဝ်ႉၵေႃႈ ၶိုၼ်းမီးလွင်ႈၼပ်ႉသဵင်ၵၢင်ၸႂ်မႂ်ႇလၢႆပိုၼ်ႉတီႈ။ လၢႆပိုၼ်ႉတီႈ ၸိူဝ်းဢၼ်ထၢင်ႇထိူမ်ႁၢဝ်ႈႁႅင်းႁႅင်း ၸိူဝ်းၼၼ်ႉ သမ်ႉဢမ်ႇပၼ်ၼပ်ႉႁဵတ်းၼႆၵေႃႈ တိုၵ်ႉပဵၼ်လွင်ႈၶဵင်ႈၶႅင်တေႃႇၵၼ်ဝႆႉ တင်းၽၢႆႇၵူၼ်းမိူင်းလႄႈ ၽၢႆႇၸဝ်ႈဢႃႇၼႃႇၶႃႈၼေႃႈ။ ယွၼ်ႉၼၼ်ၼႆ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈၼႆ ၼႂ်းၶၢဝ်းယၢမ်းတီႈမိူင်းထႆးၶဝ် တိုၵ်ႉၶိမ်ဢႃႇၼႃႇၵၼ်ၼေႃႈ မိူၼ်ၸိူင်ႉၼင်ႇၽၢႆႇဢၼ် မိူဝ်ႈလဵဝ်တႄႉ ဢၼ်ၽၢႆႇၸတ်းၵၢၼ်လိူၵ်ႈတင်ႈၶဝ် ၼပ်ႉသဵင်ၵၢင်ၸႂ်ဢွၵ်ႇမႃး ဢၼ်ဢမ်ႇပႆႇတႅတ်ႈတေႃးၼၼ်ႉၶႃႈၼေႃႈ။ ဢၼ်ဢမ်ႇပႆႇတႅတ်ႈတေႃးၼၼ်ႉတႄႉၵေႃႈ ႁူႉဝႃႈ ၽၢႆႇၽူမ်ႇၸႂ်ထႆးၼႆႉ ပဵၼ်ၽၢႆႇပေႉယူႇယဝ်ႉၶႃႈၼေႃႈ လႆႈၵႂႃႇတႅၼ်းၽွင်း 193 ၵေႃႉ။ ၵမ်းၼႆႉ ၽၢႆႇပႃႇတီႇပရႃႉၸႃးၸူၼ်း သမ်ႉလႆႈ 118 ၵေႃႉ။ ၵမ်းၼႆႉ ၽၢႆႇၽိူဝ်ႉထႆး ဢၼ်ၼၼ်ႉတေပဵၼ်ပႃႇတီႇယႂ်ႇမၼ်းၶႃႈၼေႃႈ တီႈၶႃႈလၢတ်ႈမႃးၼႆႉ ပႃႇတီႇၽိူဝ်ႉထႆးၼႆႉ တေလႆႈ 74 ၵေႃႉ။ ၵမ်းၼႆႉ ဢၼ်ပဵၼ်ၽၢႆႇပႃႇတီႇပရႃႉၸႃးၸူၼ်းၼၼ်ႉ လႆႈယွမ်းပဵၼ်ၽၢႆႇသၢၼ်ၶတ်း။ ၵမ်းၼႆႉ ၽူမ်ႇၸႂ်ထႆးၼႆႉ သမ်ႉႁွင်ႉဢဝ်ပႃႇတီႇၽိူဝ်ႉထႆး မိူဝ်ႈၶဝ်ယၢမ်ႈႁူမ်ႈၵၼ် ၵမ်းပူၼ်ႉမိူဝ်ႈပႆႇလိူၵ်ႈတင်ႈၵေႃႈ ပႃႇတီႇၽိူဝ်ႉထႆးလႄႈ ၽူမ်ႇၸႂ်ထႆးၼႆႉ ၶဝ်ယၢမ်ႈႁူမ်ႈၵၼ် ၽွင်းမိူဝ်ႈမႃး။ ၵမ်းလိုၼ်းမႃးၵေႃႈ ၶဝ်ႁိမ်ဢႃႇၼႃႇၵၼ်ၼႆၵေႃႈ ၶဝ်ၶိုၼ်းတႅၵ်ႇၵၼ်။ ပေႃးတႅၵ်ႇၵၼ်ယဝ်ႉၼႆ ပႃႇတီႇၽူမ်ႇၸႂ်ထႆး ဢၼ်ပဵၼ်ဢွၼ်ႁူဝ်ၼမ်းၼႃႈလူၺ်ႈ ၶုၼ်ဢၼုထိၼ်းၼၼ်ႉၵေႃႈ ၶိုၼ်းမႃးပဵၼ်လူင်ပွင်ၸိုင်ႈ သဵင်ၶၢင်ႈ သဵင်သုၼ်ႇၼွႆႉၼေႃႈ သဵင်သုၼ်ႇဢေႇ။ ၵမ်းၼႆႉ ႁဵတ်းႁိုဝ်လႄႈ သမ်ႉမႃးပဵၼ်လူင်ပွင်ၸိုင်ႈလႆႈလႃႇ တင်းတင်းတီႈတႅၼ်းၽွင်းမၼ်းမီးယူႇ 70 သဵင်ၵူၺ်း။ မၼ်းၵေႃႈ ဢိုၼ်ဢဝ်ပႃႇတီႇၽိူဝ်ႉထႆးၼႆႉ ၵႂႃႇႁူမ်ႈၸွမ်းၽွင်ႈ ဢဝ်ပႃႇတီႇၵႃႉထမ်း ၵႂႃႇႁူမ်ႈၸွမ်းၽွင်ႈ ဢဝ်ပႃႇတီႇလၢႆလၢႆပႃႇတီႇ ၵႂႃႇႁူမ်ႈၸွမ်းၽွင်ႈၵေႃႈ ၶေႉၶဵင်ႇတႅင်ႇတင်ႈ ၽၢႆႇၽိူဝ်ႉထႆးလႄႈ ၽူမ်ႇၸႂ်ထႆး ၶိုၼ်းမႃးၶဵင်ႇၵၼ်။ ၵမ်းၼႆႉ ၽၢႆႇပရႃႉၸႃးၸူၼ်း ၽၢႆႇပႃႇတီႇပရႃႉၸႃးၸူၼ်း သမ်ႉဢမ်ႇယုၵ်ႉပၼ်ၽိူဝ်ႉထႆး ယွၼ်ႉပိူဝ်ႈၽိူဝ်ႉထႆးၼႆႉ ယၢမ်ႈႁၵ်းလင်မၼ်း မၼ်းၵေႃႈဢမ်ႇယွမ်းယုၵ်ႉမိုဝ်းပၼ်ၽိူဝ်ႉထႆး။ ၵမ်းၼႆႉ ပႃႇတီႇပရႃႉၸႃးၸူၼ်း သမ်ႉၵႂႃႇယုၵ်ႉမိုဝ်းပၼ် ပႃႇတီႇၽူမ်ႇၸႂ်ထႆး ဢၼ်မီးသဵင်သုၼ်ႇၼွႆႉၶႃႈၼေႃႈ။ ႁဵတ်းၼၼ်သေလႄႈ ပဵၼ်လူင်ပွင်ၸိုင်ႈ ၶၢဝ်းတၢင်း 2 လိူၼ်။ ပေႃးထိုင်ၶၢဝ်းတၢင်း 2 လိူၼ်ယဝ်ႉၼႆ တႄႉတႄႉ ၶဝ်တူၵ်းလူင်းၵၼ်ၼႆ 4 လိူၼ် ႁႂ်ႈၵႄႈပၵ်းပိူင်လၵ်းမိူင်းႁေ လၢႆၸိူဝ်ႉလၢႆလွင်ႈၶႃႈၼေႃႈ။ ယဝ်ႉၵေႃႈ ႁႂ်ႈလူင်းပရႃႉၸႃးမတိ တႃႇတေၵႄႈပၵ်းပိူင်လၵ်းမိူင်းၼႆ ဢၼ်ၼၼ်ႉၵေႃႈ ဢမ်ႇတၼ်းႁဵတ်းလႆႈၶႃႈ။ ဢၼ်လႆႈၼၼ်ႉ မၼ်းလႆႈၶေႃႈလဵဝ်ၼေႃႈ လူင်းသဵင်ၵၢင်ၸႂ် တႃႇတေၵႄႈပၵ်းပိူင်လၵ်းမိူင်း။ တေႃႇႁႂ်ႈၵူၼ်းမိူင်းၼႆႉ လူင်းသဵင်ၵၢင်ၸႂ်ၵႂႃႇသေတႃႉၵေႃႈယဝ်ႉ မိူဝ်ႈလဵဝ်ၼႆႉ ၽူမ်ႇၸႂ်ထႆး လႆႈၶိုၼ်းပဵၼ်လူင်ပွင်ၸိုင်ႈၶိုၼ်း။ ယွၼ်ႉၼၼ်လႄႈ တႃႇတေပဵၼ်လူင်ပွင်ၸိုင်ႈၼႆႉၵေႃႈ မၼ်းၵေႃႈတေလႆႈႁႃလၢႆလၢႆၽၢႆႇၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်တူၵ်းလူင်းၵၼ်လႆႈယဝ်ႉ ပႃႇတီႇၽိူဝ်ႉထႆး ဢၼ်ယူႇတႂ်ႈၸွမ်ၽွင်းလူင်ထၵ်ႉသိၼ်ၼေႃႈ၊ ၵူၺ်းၵႃႈ ၸွမ်ၽွင်းလူင်ထၵ်ႉသိၼ် သမ်ႉတူၵ်းၶွၵ်ႈဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼေႃႈ၊ ၸွမ်ၽွင်းလူင်ၵေႃႉၵဝ်ႇၼၼ်ႉၶႃႈၼႃႇ ၵေႃႈသမ်ႉတူၵ်းၶွၵ်ႈဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်။ ဢမ်ႇမီးဢမ်းၼၢတ်ႈသင်ၵႂႃႇ တႃႇတေၵႂႃႇတေႃႇလွင်းတေႃႇ ဢမ်ႇမီးဢမ်းၼၢတ်ႈ တႃႇတေၵႂႃႇတေႃႇလွင်းတေႃႇ ပႃႇတီႇၽူမ်ႇၸႂ်ထႆးတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈၵႂႃႇႁူမ်ႈပႅတ်ႈႁႂ်ႈၼႆ တွၼ်ႈတႃႇတေဢဝ် ၸွမ်ၽွင်းလူင်ထၵ်ႉသိၼ် ဢၼ်ယူႇၼႂ်းၶွၵ်ႈၼၼ်ႉ ဢွၵ်ႇၶွၵ်ႈ ၵေႃႈလႆႈ ပႃႇတီႇၽိူဝ်ႉထႆးၼႆႉၵေႃႈ ယွမ်းႁၵ်းလင်ၵူၼ်းမိူင်း ၸိူဝ်းဢၼ်ၵႂႃႇတွတ်ႈၶႅပ်းၵၢင်ၸႂ်ပၼ် ယဝ်ႉၵေႃႈ ႁႂ်ႈႁူမ်ႈၵၼ် ၵေႃႇတင်ႈလူင်ပွင်ၸိုင်ႈၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တေမီးယူႇသွင်ပႃႇတီႇၼႆႉ တေမီးပႃႇတီႇၽိူဝ်ႉထႆးလႄႈ ၽူမ်ႇၸႂ်ထႆး တေမႃးႁူမ်ႈမိုဝ်းၵၼ် ၵေႃႉၼိုင်ႈၼႆႉ တေမီးယူႇ 193။ ဢၼ်ၼၼ်ႉၵေႃႈ ပေႃးၼပ်ႉဢွၵ်ႇမႃးတႄႉတႄႉၼႆ ဢၼ်ၼၼ်ႉၵေႃႈ တေလိူဝ် 193 ႁႃႉ ဢၼ်ၼၼ်ႉၵေႃႈ တေယွမ်းလူင်းၵႂႃႇႁႃႉၼႆ ဢမ်ႇၸၢင်ႈဝႃႈၶႃႈၼေႃႈ။ ဢၼ်ၼၼ်ႉတႄႉ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၶဝ်ၵေႃႈ ပႆႇပိုၼ်ၽၢဝ်ႇလႆႈတႄႉတႄႉၶႃႈၼေႃႈ။ ၵမ်းၼႆႉ ၽၢႆႇပႃႇတီႇ ပရႃႉၸႃးၸူၼ်း လၢႆပိုၼ်ႉတီႈၵေႃႈသုမ်း ပိူဝ်ႈမၼ်းၼပ်ႉမႂ်ႇ မၢင်ပိုၼ်ႉတီႈၶိုၼ်းပေႉ ဢၼ်ၼႆႉၵေႃႈမီးၼေႃႈ။ ၸွင်ႇဝႃႈ သဵင်ၵၢင်ၸႂ်ၵူၼ်းမိူင်း ဢၼ်လိူၵ်ႈမႃးလႄႈ တႅၼ်းၽွင်းတီႈၶဝ်လႆႈမႃးၼၼ်ႉ မၼ်းပႆႇပေႃးၼိမ်ၼႃႇ။ ဢၼ်ၼႆႉၵေႃႈ တေလႆႈပႂ်ႉတူၺ်းထႅင်ႈတၢင်းၼႃႈ။ ၽၢႆႇ ၵၵတ ၶဝ်ၼႆႉ ၶဝ်တေမီးယူႇ ၶၢဝ်းယၢမ်း 60 ဝၼ်းၶႃႈၼေႃႈ။ ၽၢႆႇၽူႈၸတ်းၵၢၼ်လိူၵ်ႈတင်ႈၼႆႉ တေမီးၶၢဝ်းယၢမ်း 60 ဝၼ်း တႃႇတေႁပ်ႉႁွင်းပၼ်တႅၼ်းၽွင်း ၸိူဝ်းလႆႈမႃးၸိူဝ်းၼၼ်ႉၼေႃႈ။ ၵမ်းၼႆႉ ၸိူဝ်းဢၼ်ၽိတ်းပၵ်းပိူင်မၢႆမီႈသေလႄႈ သမ်ႉၶဝ်ႈမႃးလိူၵ်ႈတင်ႈၸိူဝ်းၼႆႉၵေႃႈ တေ ၽၢႆႇၸတ်းၵၢၼ်လိူၵ်ႈတင်ႈၶဝ်ၵေႃႈ တေပၼ်ဝႂ်လႅင် ႁႂ်ႈဢွၵ်ႇၵႂႃႇ ၸိူဝ်းၼႆႉၵေႃႈ တေမီးမႃး။ ယဝ်ႉၵေႃႈ တေၶိုၼ်း ၼႂ်းပိုၼ်ႉတီႈလႂ်တီႈမၼ်းၺႃးဝႂ်လႅင်ၵေႃႈ တေၶိုၼ်းမီးပၢင်လိူၵ်ႈတင်ႈမႂ်ႇ ဢၼ်ၼႆႉ ၸိူဝ်းၼႆႉၵေႃႈ တေၵိူတ်ႇၶိုၼ်ႈၶႃႈၼေႃႈ။ ၵဵဝ်ႇၵပ်းလွင်ႈ ၵၢၼ်မိူင်းမိူင်းထႆး မိူဝ်ႈလဵဝ်ၼႆႉ ဢမ်ႇမီးလွင်ႈၼိမ်သဝ်း ၼႂ်းၵၢၼ်မိူင်းၶဝ် ဢမ်ႇၵႅၼ်ႇၶႅင်။ ၵူၺ်းၵႃႈ ၵူၼ်းသိုၵ်း ၽၢႆႇသိုၵ်းၶဝ်တႄႉၵေႃႈ တိုၵ်ႉမိူၼ်ၵဝ်ႇၼႃႇၶႃႈၼေႃႈ။ ၼႂ်းၶၢဝ်းယၢမ်းတီႈလူင်ပွင်ၸိုင်ႈၶဝ် ပႆႇတင်ႈလႆႈသေၵေႃႈ တိုၵ်ႉသိမ်းဢႃႇၼႃႇ တေႃႇလွင်းၸၼ်ႉၵၼ်ယူႇၼၼ်ႉၼႆႉ ၽၢႆႇတၢင်းသိုၵ်းၵမ်ႇပူးၶျႃးၼႆႉၵေႃႈ ႁၢင်ႈႁႅၼ်းသိုၵ်းၼႂ်းၼမ် တင်းၼမ်တင်းလၢႆထႅင်ႈၵမ်းၼိုင်ႈၶႃႈၼေႃႈ။ ပၢင်တိုၵ်းပွၵ်ႈၵမ်းၼႆႉ တေပဵၼ်ပၢင်တိုၵ်းပွၵ်ႈၵမ်းသၢမ်ထႅင်ႈၵေႃႈ ပဵၼ်ၵႂႃႇလႆႈသုင်ဝႆႉၼႆၶႃႈၼေႃႈ။ ႁဵတ်းႁိုဝ်လႃႇၼႆ ၵမ်ႇပူးၶျႃးၼႆႉ မိူၼ်ၸိူင်ႉၼင်ႇ ၸွမ်ၽွင်းလူင်ႁုၼ်ႇမၢၼ်ႇၼႅတ်ႉ ဢၼ်ပဵၼ်လုၵ်ႈႁုၼ်းသဵၼ်ႇၶႃႈၼေႃႈ။ ႁုၼ်းသဵၼ်ႇၼၼ်ႉ ပဵၼ်ၽၢႆႇၼႃႇယၵ ပဵၼ်ၽူႈၼမ်းၸိုင်ႈၶွင်သၽႃးသုင်။ ၵမ်းၼႆႉ ၶႃသွင်ၵေႃႉပေႃႈလုၵ်ႈၼႆႉ ဢႃႇၼႃႇတဵမ်မိုဝ်း။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉသမ်ႉ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵႃႇၼႆႉသမ်ႉ မႃးပၼ်ႁႅင်းႁုၼ်ႇမၢၼ်ႇၼႅတ်ႉၶႃႈၼႃႇ။ ႁဵတ်းသင်လႄႈ ဢမေႇရိၵၢၼ်ႇလႄႈထႆးၼႆႉ ၶဝ်ယၢမ်ႈပဵၼ်ဢူၺ်းလီၵၼ်မႃး။ ၵမ်းၼႆႉ ဢမေႇရိၵၢၼ်ႇၼႆႉ ယၢမ်ႈမိပ်ႇလွၵ်း ယၢမ်ႈပိၵ်ႉဝႆႉ ပၢႆးမၢၵ်ႈမီးၶွင်ၵမ်ႇပူးၶျႃး။ ၵူၺ်းၵႃႈ ႁဵတ်းသင်လႄႈ ဝၼ်းမိူဝ်ႈၼႆႉၼႆႉ ဢၼ်ပဵၼ်ၽူႈၼမ်းမိူင်းဢမေႇရိၵၢၼ်ႇ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉသမ်ႉ မႃးပၼ်ႁႅင်းႁုၼ်ႇမၢၼ်ႇၼႅတ်ႉလႃႇၼႆ။ တူဝ်ႇၼႄႇထရမ်ႉၼႆႉ လၢတ်ႈၼႂ်းပၢင်ၵုမ်ဝႃႈ ႁုၼ်ႇမၢၼ်ႇၼႅတ်ႉၼႆႉ ပဵၼ်ၵူၼ်းၵေႃႉတေႃႇသူႈ တႃႇလႆႈမႃးလွင်ႈၵတ်းယဵၼ် တႃႇလႆႈမႃးလွင်ႈထၢင်ႇႁၢင်ႈ ပဵၼ်ဢၼ်လီယုၵ်ႉယွင်ႈၼေႃႈ။ ဢၼ်ၼၼ်ႉၵေႃႈ တူဝ်ႇၼႄႇထရမ်ႉ ႁွင်ႉႁႃႁုၼ်ႇမၢၼ်ႇၼႅတ်ႉသေလႄႈ ဢုပ်ႇပၢင်ၵုမ်ၵၼ်ၵႂႃႇ။ ၵမ်းၼႆႉၵေႃႈ ႁူပ်ႉၺႃးၵၼ်ၼႂ်းပၢင်ၵုမ်လူင်ၶႃႈဝႃႈၼေႃႈ။ တီႈၼႆႈၵေႃႈ တူဝ်ႇၼႄႇထရမ်ႉၼႆႉ လႆႈယွင်ႈဢၢမ်းႁုၼ်ႇမၢၼ်ႇၼႅတ်ႉၼေႃႈ။ သူပ်းမေႃယေႃးၶေႃးၵိၼ်ၼႆႉၶႃႈၼေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ယိူင်းဢၢၼ်းၶွင်မၼ်းၼႆႉ တီႈမၼ်းမႃးယုၵ်ႉယွင်ႈ ၵမ်ႇပူးၶျႃးၼႆႉ ယွၼ်ႉဝႃႈသင်လႃႇၼႆ ယွၼ်ႉဝႃႈ ၵမ်ႇပူးၶျႃးၼႆႉ ဢဝ်ၸႂ်တူဝ်ႇၼႄႇထရမ်ႉၼေႃႈ။ မိူဝ်ႈတၢင်းၼႆႉ တူဝ်ႇၼႄႇထရမ်ႉ ပရထႃးၼႃးထိပေႃးတီးၶွင်မိူင်းဢမေႇရိၵၢၼ်ႇၼႆႉသမ်ႉ ၶႂ်ႈလႆႈ သူးရၢင်းဝၼ်း သႃၶႃသၼ်တိၽၢပ်ႈၼေႃႈ၊ သူးရၢင်းဝၼ်းၼူဝ်ႇပႄႇၼေႃႈ၊ သူးရၢင်းဝၼ်းၼူဝ်ႇပႄႇ သႃၶႃသၼ်တိၽၢပ်ႈၼႆႉ မၼ်းၸင်ႇဝႃႈ လႆႈသူးရၢင်းဝၼ်း တႃႇတေႁဵတ်းႁႂ်ႈ ဝၢၼ်ႈမိူင်းၵတ်းယဵၼ် ဝၢၼ်ႈမိူင်းငမ်းယဵၼ်ၼႃႇၶႃႈၼေႃႈ။ တီႈၼႆႈၼႆႉ ၶဝ်ပၼ် ၵမ်ႈပၼ်တၢင်းၼႆႉ ထၢင်ႇဝႃႈ တူဝ်ႇၼႄႇထရမ်ႉ တေလႆႈ မိူၼ်ၸိူင်ႉၼင်ႇ ႁုၼ်းသဵၼ်ႇၶဝ် ႁုၼ်ႇမၢၼ်ႇၼႅတ်ႉၶဝ်ၵေႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ၵိုင်ႇတၢၼ်ႇလီလႆႈဢေႃႈ။ ၵမ်းၼႆႉ ဢၼ်ပဵၼ်ၽူႈၼမ်းဢိတ်ႇသရေး ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူးၵေႃႈဝႃႈ တူဝ်ႇၼႄႇထရမ်ႉၼႆႉ ထုၵ်ႇလီလႆႈဢေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပႃႇၵိသထၢၼ်ၵေႃႈ လၢတ်ႈဝႃႈ တူဝ်ႇၼႄႇထရမ်ႉၼႆႉ ထုၵ်ႇလီလႆႈဢေႃႈ။ ဢွၼ်ၵၼ်ယုၵ်ႉယွင်ႈ ဢွၼ်ၵၼ်ယွင်ႈဢၢမ်းဝႃႈ တူဝ်ႇၼႄႇထရမ်ႉၼႆႉ မၼ်းပဵၼ်ၵူၼ်းၶတ်းၸႂ် ႁဵတ်းႁႂ်ႈဝၢၼ်ႈမိူင်းၵတ်းယဵၼ် ႁဵတ်းႁႂ်ႈဝၢၼ်ႈမိူင်း ႁဵတ်းႁႂ်ႈ ဢမ်ႇမီးလွင်ႈတိုၵ်းလွင်ႈယိုဝ်းၵၼ်ၼၼ်ႉၶႃႈၼေႃႈ။ မၼ်းၼႂ်းၵႂၢမ်းမၢႆၶွင်ၶဝ်ၸိူဝ်းၼႆႉၵေႃႈ ဢဝ်ၵႂၢမ်းလီၵႂၢမ်းဝၢၼ်ၼႆႉၵေႃႈ ယုၵ်ႉယွင်ႈ တူဝ်ႇၼႄႇထရမ်ႉၼႆႉ။ တူဝ်ႇၼႄႇထရမ်ႉၼႆႉ မၼ်းဢမ်ႇၵျိူၵ်ႈၵူၼ်းယွင်ႈၵူၼ်းဢၢမ်းမၼ်းၶႃႈၼေႃႈ။ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ၽူႈၼမ်းမိူင်းဢမေႇရိၵၢၼ်ႇၼႆႉၶႃႈၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆ ဢၼ်ပဵၼ်ႁုၼ်းသဵၼ်ႇၶဝ် ႁုၼ်ႇမၢၼ်ႇၼႅတ်ႉၶဝ် ဢၼ်ပဵၼ်ၽူႈၼမ်းၵမ်ႇပူးၶျႃးၼႆႉၶႃႈၼေႃႈ လႄႈၵေႃႈ ဢွၼ်ဢဝ်ၵူၼ်းမိူင်းတင်းၼမ်တင်းလၢႆၶႃႈၼေႃႈ ၼပ်ႉႁူဝ်ႁဵင်ႁူဝ်မိုၼ်ႇၵေႃႉမၼ်းသေလႄႈ လုၵ်ႉၶိုၼ်ႈမႃး ၼႄၵၢင်ၸႂ်ဝႃႈ ၽၢပ်ႈတွၼ်ႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ သဵၼ်ႈတၢင်းမိူင်းလူင် ၵုင်ၽၼူမ်ႇပဵၼ်ႇ မိူင်းလူင်ၵမ်ႇပူးၶျႃးၼၼ်ႉ တေသႂ်ႇၸိုဝ်ႈဝႃႈ သဵၼ်ႈတၢင်း တူဝ်ႇၼႄႇထရမ်ႉၼႆ။ ဢၼ်ၼႆႉၵေႃႈ ႁဵတ်းႁႂ်ႈ တူဝ်ႇၼႄႇထရမ်ႉၼႆႉ လႆႈဢူၵ်းလႆႈၸႂ်ၵႂႃႇ ထုၵ်ႇႁူမႅၼ်ႈၸႂ် ထုၵ်ႇႁူမႅၼ်ႈၸႂ်ၵႂႃႇတႄႉတႄႉၼၼ်ႉၶႃႈၼေႃႈ။ ၵမ်းၼႆႉ မိူဝ်ႈ 2 ဝၼ်း 3 ဝၼ်းပူၼ်ႉမႃးၼႆႉၵေႃႈ ဢၼ်ပဵၼ်ႁုၼ်ႇမၢၼ်ႇၼႅတ်ႉၵေႃႈ လႆႈၵႂႃႇၶိုၼ်ႈပၢင်ၵုမ် လၢႆလၢႆၽၢႆႇၶႃႈၼေႃႈ။ ၶိုၼ်ႈပၢင်ၵုမ်ယဝ်ႉၵေႃႈ တီႈၼႂ်းၼၼ်ႉ တေပႃးဝႆႉတင်းဢမေႇရိၵၢၼ်ႇၶဝ် လၢႆလၢႆၽၢႆႇၶႃႈၼေႃႈ။ မၼ်းပဵၼ်ပၢင်ၵုမ်လူင်ၸၢတ်ႈၸိုင်ႈလုမ်ႈၾႃႉၶႃႈၼေႃႈ။ ႁုၼ်ႇမၢၼ်ႇၼႅတ်ႉၵေႃႈ ၵႂႃႇၽွင်းၼၼ်ႉၶႃႈၼေႃႈ၊ ၵႂႃႇလၢတ်ႈဝႃႈ ထႆးၶဝ်ၼႆႉ ႁိမ်ဢဝ်ၽႅၼ်ႇလိၼ်ႁဝ်းဢေႃႈ၊ ထႆးၶဝ်ၼႆႉ ပူၼ်ႉပႅၼ်ႁဝ်းဢေႃႈ၊ ထႆးၶဝ်ၼႆႉ ႁဵတ်းႁၢႆႉၼိူဝ်ႁဝ်းဢေႃႈ၊ မိူင်းယႂ်ႇၼႆႉ ပေႉၵိၼ်မိူင်းလဵၵ်ႉဢေႃႈ။ ႁုၼ်ႇမၢၼ်ႇၼႅတ်ႉၵေႃႈ ၵႂႃႇလၢတ်ႈၼႄ တူဝ်ႇၼႄႇထရမ်ႉ ၵႂႃႇလၢတ်ႈၼႄၵူၼ်းတင်းၵမ်ႇၽႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ ယုၵ်ႉယွင်ႈ ယွင်ႈယေႃး ယွင်ႈဢၢမ်း ႁုၼ်ႇမၢၼ်ႇၼႅတ်ႉၶႃႈၼေႃႈ။ ပေႃးဝႃႈ ဝၢႆးသေၼၼ်ႉယဝ်ႉၼႆ သိုၵ်းၶွင်ၵမ်ႇပူးၶျႃးၼၼ်ႉၵေႃႈ ၽိူမ်ႉႁႅင်းသိုၵ်းၶဝ်ႈမႃးၶႃႈၼေႃႈ။ တၢင်းၼိုင်ႈၼႆႉၵေႃႈ တေၶဝ်ႈမႃးတၢင်းပၢင်ႇလၢႆႇၼေႃႈ၊ ထႅင်ႈတၢင်းၼိုင်ႈၼႆႉၵေႃႈ တေၶဝ်ႈမႃးၸွမ်းလႅၼ်လိၼ် ဢၼ်တၢင်းၽၢၵ်ႈဢီႇသၢၼ်ႇၼေႃႈ၊ တၢင်းၶမဵၼ်လႄႈ တၢင်းထႆးၶဝ်တိတ်းၵၼ်။ ၵမ်းၼႆႉ ထႆးၼႆႉၵေႃႈ ဢဝ်ႁႅင်းသိုၵ်းၼႆႉ ၶဝ်ႈၵႂႃႇဢိူမ်ႈဝႆႉၼေႃႈ။ မိူဝ်ႈလဵဝ်ၼႆႉၵေႃႈ ၶိုၼ်းၶဵင်ႈၶႅင်ၵၼ်သိုၵ်းၵၼ်ၶိုၼ်း။ သင်ၸိူဝ်ႉဝႃႈ မၢၵ်ႇၵွင်ႈတႅၵ်ႇထႅင်ႈၵမ်းၼႆႉၼႆႉ ပၢင်တိုၵ်းၼႆႉ မၼ်းတေယၢဝ်းၵႂႃႇၼေႃႈ၊ မၼ်းတေယၢဝ်းၵႂႃႇ ယဝ်ႉၵေႃႈ တေၶဝ်ႈလိုၵ်ႉၵႂႃႇ။ ၵူၺ်းၵႃႈ ၶိုၼ်ႈယူႇတီႈ ဢမေႇရိၵၢၼ်ႇၶဝ်သမ်ႉ ပိုတ်ႇၾႆးၶဵဝ်ပၼ် ႁႂ်ႈႁုၼ်းသဵၼ်ႇၶဝ်ၼႆႉ သိုဝ်ႉၶိူင်ႈလၢၵ်ႈၼၢၵ်ႈလႆႈၼေႃႈ၊ သိုဝ်ႉၶိူင်ႈလၢၵ်ႈၼၢၵ်ႈဢမေႇရိၵၢၼ်ႇလႆႈ။ ၵမ်းၼႆႉ ပေႃးၼၼ်ၼႆ ယူႇတီႈဝႃႈ ႁုၼ်းသဵၼ်ႇၶဝ်ၼႆႉ သင်ၶဝ်လႆႈမီးငိုၼ်းသိုဝ်ႉၼၼ်ႉၶႃႈၼေႃႈ။ ပေႃးဝႃႈၶဝ်မီးငိုၼ်းသိုဝ်ႉၼႆ ဢမေႇရိၵၢၼ်ႇၼႆႉ တေၽွမ်ႉတေၶၢႆပၼ်ၶဝ်ယဝ်ႉၼေႃႈ။ မိူဝ်ႈတၢင်းၼႆႉ ဢမေႇရိၵၢၼ်ႇၼႆႉ ဢမ်ႇၶၢႆပၼ်ၶဝ်။ ယွၼ်ႉပိူဝ်ႈသင်လႄႈ ဢမေႇရိၵၢၼ်ႇၼႆႉ ဢမ်ႇၶၢႆပၼ်ၵမ်ႇပူးၶျႃးလႃႇၼႆ မိူဝ်ႈတၢင်းၼႆႉ ယွၼ်ႉပိူဝ်ႈၵမ်ႇပူးၶျႃးၶဝ်ၼႆႉ ၶဝ်လိူၵ်ႈတင်ႈသေလႄႈ ဢမ်ႇမီးလွင်ႈၽဵင်ႇပဵင်းၼႆၼႆႉ ဢၼ်ၼၼ်ႉ ဢၼ်ပဵၼ်ဢမေႇရိၵၢၼ်ႇၶဝ်သမ်ႉဝႃႈ ဢဝ်ဢႃႇၼႃႇယိပ်းမိူင်းၼႃႇ ၼႄတၢင်းၽိတ်းသႂ်ႇႁုၼ်းသဵၼ်ႇၼေႃႈ။ ႁုၼ်းသဵၼ်ႇမၼ်းပဵၼ်ပေႃႈၶွင်ႁုၼ်ႇမၢၼ်ႇၼႅတ်ႉ၊ ႁုၼ်ႇမၢၼ်ႇၼႅတ်ႉပဵၼ်ၸွမ်ၽွင်းလူင်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ၼၼ်ႉ ၵမ်းၼႆႉ ၵမ်ႇပူးၶျႃးၼႆႉ ဢမ်ႇပေႃးၸႂ်ၼႃႇ၊ ၵမ်ႇပူးၶျႃးၼႆႉ ဢမ်ႇပေႃးၸႂ်။ ၵမ်းၼႆႉ မၼ်းပဵၼ်ၸိူင်ႉၼင်ႇ သူမ်ရၢင်းသီႇၼႆႉ ႁႂ်ႈပဵၼ်ၽၢႆႇသၢၼ်ၶတ်း ယဝ်ႉၵေႃႈ လုၵ်ႉၶိုၼ်ႈတေႃႇသူႈတေႃႇႁုၼ်းသဵၼ်ႇၶဝ်။ ၵမ်းၼႆႉ ႁုၼ်းသဵၼ်ႇၵေႃႈ တေဢဝ်မၼ်းတူၵ်းၶွၵ်ႈၼေႃႈ၊ တေဢဝ်သူမ်ရၢင်းသီႇၼႆႉ တူၵ်းၶွၵ်ႈ။ ၵမ်းၼႆႉ သူမ်ရၢင်းသီႇၼႆႉၵေႃႈ ပၢႆႈၵႂႃႇၼေႃႈ၊ ၵႂႃႇယူႇတၢင်းမိူင်းၾရင်ႇသဵတ်ႈ ယဝ်ႉၵေႃႈ တေႃႇသူႈၶႃႈၼေႃႈ၊ ယဝ်ႉၵေႃႈ တေႃႇသူႈတေႃႇ ပေႃးဝႃႈပၢင်တိုၵ်းၼႆႉ မၼ်းၵိူတ်ႇၶိုၼ်ႈမႃးထႅင်ႈၼႆ ထႆးၼႆႉ တေလိူၵ်ႈတၢင်းလႂ် သင်ၸိူဝ်ႉဝႃႈ ဢမေႇရိၵၢၼ်ႇၼႆႉ ၸုၵ်းယူႇၽၢႆႇၶမဵၼ် ၵၢၼ်တီႈဝႃႈ ဢမေႇရိၵၢၼ်ႇ ၸုၵ်းယူႇၽၢႆႇၶမဵၼ်ၼႆႉ ဢမ်ႇၸႂ်ႈဝႃႈ မၼ်းတေႁႅင်းသိုၵ်းၶဝ်ႈမႃးတိုၵ်းၸွႆႈၶႃႈၼႃႇ။ မၼ်းယွမ်းၶၢႆပၼ်ၶိုင်ႈၵွင်ႈၵၢင်ႇ ဢၼ်ၼႆႉ ပိုၼ်ၽၢဝ်ႇဢႃႈၼေႃႈ။ တူဝ်ႇၼႄႇထရမ်ႉၵေႃႈ ပိုၼ်ၽၢဝ်ႇဝႃႈ ဢၼ်ဢွၵ်ႇမၢႆ ဢၼ်ဢွၵ်ႇလွင်ႈပိၵ်ႉၵၼ်ႈ ႁႂ်ႈၵမ်ႇပူးၶျႃး ယႃႇပေသိုဝ်ႉၶိူင်ႈလၢၵ်ႈၼၢၵ်ႈၼႆၼၼ်ႉ ဢမေႇရိၵၢၼ်ႇ ပိုတ်ႇၾႆးၶဵဝ်ပၼ်ယဝ်ႉၼႆ။ ပွင်ႇဝႃႈ ၵမ်ႇပူးၶျႃးၼႆႉ ပေႃးၶဝ်မီးငိုၼ်း ၶဝ်တေသိုဝ်ႉလႆႈ။ ၵူၺ်းၵႃႈ ႁဝ်းမႃးတူၺ်း ၵမ်ႇပူးၶျႃးတႄႉ လႅပ်ႈတေဢမ်ႇမီးငိုၼ်းတႃႇတေသိုဝ်ႉၶႃႈၼေႃႈ။ ပေႃးမီးငိုၼ်းသိုဝ်ႉလႆႈ မိူၼ်ၸိူင်ႉၼင်ႇ ၶိူင်ႈမိၼ် F-16 ၼႆ သင်ဝႃႈၸိူင်ႉၼႆ သင်ၸိူဝ်ႉဝႃႈ မီးၶိူင်ႈမိၼ်တေႃႇၶိူင်ႈမိၼ်ၼႆႉ ထႆးလႄႈၵမ်ႇပူးၶျႃးၼႆႉၵေႃႈ ၶဝ်တေမၢင်ႇၵၼ်ၶိုင်ႈလိူဝ်ၼႆယူႇၼေႃႈ။ ပေႃးမႃးတႅၵ်ႈၵၼ်တႄႉ ၵမ်ႇပူးၶျႃးလႄႈထႆးၼႆႉ မၼ်းၵေႃႈၵႂႃႇၵၼ်ၼမ်ႁႅင်းၼႃႇၼေႃႈ။ မၼ်းၵေႃႈၵႂႃႇၵၼ်ႁႅင်းၼႃႇ ဢမ်ႇဝႃႈႁႅင်းသိုၵ်း ဢမ်ႇဝႃႈႁႅင်းၵူၼ်း။ ထႆးၼႆႉမီးမွၵ်ႈ 400,000 ၼေႃႈ၊ ၵမ်ႇပူးၶျႃးၼႆႉ မၼ်းမီးမွၵ်ႈ ဢၼ်ၽွမ်ႉတိုၵ်းၼႆႉ မၼ်းမီးမွၵ်ႈ 80,000 ၼေႃႈ၊ သုင်သုတ်းၵေႃႈ 100,000 ၼႆၼႃႇၶႃႈၼႃႇ ႁႅင်းသိုၵ်းမၼ်း။ ထႆးၼႆႉမီး 400,000 လႄႈၵေႃႈ ၽႅၼ်ႇလိၼ်တၢင်းၵႂၢင်ႈၵေႃႈ ၵႂႃႇၵၼ်ၼမ်ႁႅင်းဝႆႉ။ ၵူၺ်းၵႃႈ ၵမ်ႇပူးၶျႃးၼႆႉ မၼ်းမေႃလဵၼ်ႈၵၢၼ်မိူင်းၼွၵ်ႈမိူင်းၶႅၼ်ႇၼေႃႈ၊ ၵၢၼ်မိူင်းၼွၵ်ႈမိူင်းၼႆႉ မိူၼ်ၸိူင်ႉၵမ်ႇပူးၶျႃးၼႆႉ ဢႃႇၼႃႇၼႂ်းမိူင်းၶဝ်ၼႆႉ မၼ်းတဵမ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉမိူင်းထႆးၼႆႉ ဢႃႇၼႃႇမၼ်းတဵမ် မၼ်းမီးၽၢႆႇသၢၼ်ၶတ်း လႄႈ ၽၢႆႇလူင်ပွင်ၸိုင်ႈၼႆႉ။ ၵမ်းၼႆႉ ၼႂ်းမိူင်းၵမ်ႇပူးၶျႃးၼႆႉ ၽၢႆႇသၢၼ်ၶတ်းၼႆႉ မၼ်းမီးႁႅင်း ပေႃးလုၵ်ႉၶိုၼ်ႈမႃးၵေႃႈဢမ်ႇလႆႈ။ တႄႇဝႃႈ ဢဝ်ဢႃႇၼႃႇမၼ်းယူႇတီႈႁုၼ်းသဵၼ်ႇလႄႈ ႁုၼ်ႇမႃႇၼႅတ်ႉ ၶဝ်တႅပ်းတတ်းလႆႈ ႁဵတ်းလႆႈမူတ်းၼၼ်ႉၶႃႈၼေႃႈ။ တႄႇဝႃႈ တီႈၼႆႈၼႆႉၶႃႈၼႆႉ ပေႃးဢဝ်ၵၢၼ်ၼွၵ်ႈမိူင်းဝႃႈၼႆ ၵမ်ႇပူးၶျႃးၼႆႉ တေလႅတ်းလိူဝ်ထႆးၼေႃႈ။ ထႆးၼႆႉ ဢမ်ႇတၼ်းၵမ်ႇပူးၶျႃးယဝ်ႉၼေႃႈ။ မၼ်းၵုမ်ႇႁိမ်ၵၼ်ၼႃႇၶႃႈၼႃႇ။ ထႆးၼႆႉ တေႃႇထိုင်မိူဝ်ႈၼႆႉၼႆႉ လိူၵ်ႈတင်ႈဝၼ်းလဵဝ်ၵၼ်ၼေႃႈ။ တင်းၵျပၢၼ်ႇလႄႈထႆးၼႆႉ ဝၼ်းထီႉ 8 ၼင်ႇၵၼ် လိူၵ်ႈတင်ႈၵၼ်။ မိူဝ်ႈလဵဝ်ၼႆႉ ၵျပၢၼ်ႇၼႆႉ ထႃးၵၢႆးသီႇၼႆႉ ပဵၼ်ၸွမ်ၽွင်းလူင်ထႅင်ႈၵမ်းဢဝ်ၶႃႈၼေႃႈ။ လိူၵ်ႈတင်ႈၵေႃႈ တင်ႈလူင်ပွင်ၸိုင်ႈဝႆႉဢႃႈ၊ ၵူၼ်းမိူင်းၵေႃႈ လိူၵ်ႈမၼ်း ပၼ်ႁႅင်းမၼ်း တင်းၼမ်တင်းလၢႆဢႃႈ။ တႄႇဝႃႈ ထႆးလႆႈတိုၵ်းၵၢၼ်ငူဝ်ႉၵၢၼ်ငႃႈမၼ်း မိူဝ်ႈၼႆႉၼႆႉ လူင်ပွင်ၸိုင်ႈၵေႃႈ ဢမ်ႇပႆႇၸၢင်ႈတင်ႈ။ ၵုမ်ႇၽိမ်ဢႃႇၼႃႇၵၼ်ဝႃႈ ပိူဝ်ႈႁဝ်းႁူမ်ႈသူ ႁဝ်းတေလႆႈၸၼ်ႉသင်၊ ပိူဝ်ႈႁဝ်းႁူမ်ႈသူ ႁဝ်းတေလႆႈတီႈၼင်ႈတီႈလႂ်၊ ႁဝ်းတေလႆႈၸၼ်ႉဢီႈသင်။ ၼႃႇ မိူင်းထႆးၼႆႉ ၵုမ်ႇၽိမ်ၵၼ်ၼၼ်ႉၼႆၶႃႈၼေႃႈ။ ၵုမ်ႇၽိမ်ၵၼ်ၼႆႉ ၵုမ်ႇၽိတ်းၵၼ် ႁဵတ်းၸိူင်ႉ ပေႃးမႃးတႅၵ်ႈၼေႃႈ ၶႂ်ႈမႃးၸိူင်ႉတႆးႁဝ်းၼၼ်ႉၼႃႇၼေႃႈ၊ ႁူႉတင်းႁူႉဝႃႈ ၽႅၼ်ႇလိၼ်ၼႆႉ တေသုၵ်ႉသၵ်ႉၵေႃႈ ၵူၼ်းမိူင်းၼႆႉၵေႃႈ တေၵွတ်ႇၽၢၼ်ၼေႃႈ။ ၵေႃႈတိုၵ်ႉၽိမ်ၵၼ်ၼၼ်ႉၼႃႇ ပေႃးမႃးတႅၵ်ႈၵၼ်ၼေႃႈ မိူၼ်ၸိူင်ႉၵႆႉၵေႃႈ မိူင်းထႆးၼၼ်ႉ တေလီလိူဝ်မိူင်းႁဝ်းၵၼ်ၸႂ်ၼႆႉ မၼ်းၸိူင်ႉဢၼ်ၼႆႉ ၵုမ်ႇၽိမ်ဢႃႇၼႃႇၵၼ်ၵူၺ်းၼေႃႈ။ ၵုမ်ႇၽိမ်ဢႃႇၼႃႇၵၼ်ၵူၺ်း ဢၼ်ၸဝ်ႈမီးဢႃႇၼႃႇၼၼ်ႉၵေႃႈ ဢၼ်ၸဝ်ႈမီးငိုၼ်းၼႆႉၵေႃႈ ယူႇၽၢႆႇၸဝ်ႈဢႃႇၼႃႇ ၵေႃႈၼႆႉ ၽၢႆႇၸဝ်ႈဢႃႇၼႃႇၼႆႉ သမ်ႉၵႂႃႇလဵင်ႉဝႆႉ ၽၢႆႇလုမ်းတြႃး ၵမ်းၼႆႉ လုမ်းတြႃးသမ်ႉ ဢဝ်တၢင်းၽိတ်းၽၢႆႇဢၼ်တေႃႇသူႈ ႁဵတ်းၼႆ မၢင်ၵၼ်ၼႆႉ ပႆႇယဝ်ႉလႆႈၶႃႈၼေႃႈ။ လွင်ႈၵၢၼ်မိူင်းမိူင်းထႆးၼႆႉ လူင်ပွင်ၸိုင်ႈၵေႃႈ ပႆႇတင်ႈလႆႈ ၵမ်းၼႆႉ ၽၢႆႇၸတ်းၵၢၼ်လိူၵ်ႈတင်ႈၵေႃႈ ပႆႇပိုၼ်ၽၢဝ်ႇလႆႈဝႃႈ ၽႂ်ပေႉၽႂ်သုမ်းတႄႉတႄႉ ပႆႇႁတ်းမၵ်းမၼ်ႈၼၼ်ႉၶႃႈၼေႃႈ။ တိုၵ်ႉလႆႈၵႄႈၶႆၵႂႃႇမႃး မၢင်ပိုၼ်ႉတီႈလိူၵ်ႈတင်ႈမႂ်ႇ မၢင်ပိုၼ်ႉတီႈၵေႃႈ ၼပ်ႉသဵင်ၵၢင်ၸႂ်မႂ်ႇၼႃႇ။ ၵူၺ်းၵႃႈ ႁဵတ်းၸိူင်ႉၵၼ် ၵမ်းၼႆႉ ဝႂ်လူင်းသဵင်ၵၢင်ၸႂ်ၶဝ်ၼၼ်ႉ မိူဝ်ႈတၢင်းၼႆႉ မၼ်းတေမီး QR code မီးပႃႇၶူတ်ႉၼေႃႈ ဢၼ်ၼၼ်ႉဝႃႈ ပေႃးဢဝ်ထူဝ်းရသပ်းထွင်ႇတူၺ်း ႁဝ်းတေဝႃႈ ႁူႉဝႃႈ ၵေႃႉလႂ်ၵေႃႉလႂ် လူင်းသဵင်ၵၢင်ၸႂ်ၶႃႈၼႃႇ။ ၵမ်းၼႆႉ ၶဝ်ႁဵတ်းဢၼ်လိူၵ်ႈတင်ႈမႂ်ႇထႅင်ႈ ၵမ်းၼႆႉသမ်ႉမီးၼႆ ပွင်ႇဝႃႈ တၢင်းၽိတ်းၼၼ်ႉ တဵမ်တူဝ်ယဝ်ႉ။ ၽူႈၸတ်းၵၢၼ်လိူၵ်ႈတင်ႈမိူင်းထႆးၼႆႉ တၢင်းၽိတ်းတဵမ်တူဝ်ယဝ်ႉ။ ၵူၺ်းၵႃႈဝႃႈ ဢၼ်တေတႅပ်းတတ်းဝႃႈ ၽိတ်းဢမ်ႇၽိတ်း သမ်ႉပဵၼ်ၽၢႆႇသၢၼ်ရတ်ႉထထမ်ႇမၼုၼ်း ၽၢႆႇလုမ်းတြႃး ပၵ်းပိူင်လၵ်းမိူင်းသုင်သုတ်း ဢၼ်ၼႆႉသမ်ႉပဵၼ်ၽႂ်လိူၵ်ႈမႃးလႃႇ သဝၵေႃႈလိူၵ်ႈမႃး။ ယွၼ်ႉမိူဝ်ႈလႂ်ၼႆ ၶဝ်မၼ်းပဵၼ်ဢၼ်လဵဝ်ၵၼ်မူတ်းၼၼ်ႉၶႃႈၼႃႇၼေႃႈ၊ မၼ်းပဵၼ်ဢၼ်လဵဝ်ၵၼ်မူတ်းလႄႈ တႄႇဝႃႈ တႃႇၵူၼ်းမိူင်းတေယူႇၽၢႆႇပေႉလႄႈ မၼ်းၵေႃႈဢမ်ႇငၢႆႈၼၼ်ႉၶႃႈၼႃႇၼေႃႈ။ သင်ဝႃႈ ဢၼ်ၼႆႉ လွင်ႈၵၢၼ်မိူင်းၶွင်မိူင်းထႆး ၵၢၼ်မိူင်းၶွင်မိူင်းထႆး ဢမ်ႇၵႃးၼႆ ႁဝ်းၶႃႈမႃးတူၺ်း လွင်ႈၵၢၼ်သိုၵ်းၶွင်ၵမ်ႇပူးၶျႃးၵေႃႈ ပႃးဝႆႉ ၶဵင်ႇၶႅင်ႇၵၼ်ဝႆႉယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ မၼ်း မၢၵ်ႇၵွင်ႈမၼ်းတႅၵ်ႇမႃးၼႆ ပၢင်တိုၵ်းၵိူတ်ႇၶိုၼ်ႈၼႆ ႁဝ်းၶႃႈတေမႃးၶိုၼ်းမႃးလၢတ်ႈၸွမ်းလွင်ႈမိူင်းၵမ်ႇပူးၶျႃးလႄႈ ထႆးလႄႈထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၵမ်းၼႆႉ လိူဝ်သေႁဝ်းလၢတ်ႈလွင်ႈမိူင်းထႆးယဝ်ႉၼႆ ႁဝ်းၶႃႈ